မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈဢေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 20 လိူၼ်ထူၼ်ႈ 3 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉၼႆႉၼေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၶၢဝ်ႇၵျႃးၽႅၼ်ႉ ဢၼ်မႃးပၵ်းသဝ်းဝႆႉတီႈၵွင်းသၢႆးလၢႆးၶႃႈၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈဢေႃႈ။ ယွၼ်ႉပိူဝ်ႈၸုမ်းၶႄႇၵျႃးၽႅၼ်ႉၶဝ် မႃးပၵ်းတင်ႈႁူင်းၵၢၼ် ၼႂ်းပိုၼ်ႉတီႈ ဢၼ်မီးတီႈႁိမ်းဝၢၼ်ႈၵွင်းသၢင်းၼၼ်ႉလႄႈၼႆႉၼေႃႈ ၵူၼ်းမိူင်းၼႂ်းပိုၼ်ႉတီႈ လႆႈမႆႈၸႂ် ၼိူဝ်လွင်ႈႁူမ်ႇလူမ်ႈၼႆႉၶႃႈ။ တီႈဝၢၼ်ႈၵွင်းသၢင်း ယူႇၼႂ်းဢိူင်ႇၼႃးမၢင်း ၸႄႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်းၼၼ်ႉၼႆႉၶႃႈ ယွၼ်ႉပိူဝ်ႈမီးၸုမ်းယိပ်းၵွင်ႈၵၢင်ႇၶဝ် ဢွၼ်ဢဝ်ၸုမ်းၶႄႇၵျႃးၽႅၼ်ႉ ၶၢႆႉၶဝ်ႈမႃးပၵ်းသဝ်း တင်ႈပၼ်ၼႃႈၵၢၼ်ၶဝ်ဝႆႉလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ မီးလွင်ႈမႆႈၸႂ်ယူႇယၢပ်ႇၵႂႃႇမႃး ဢမ်ႇလွတ်ႈၽေး ဝႃႈၼႆၶႃႈ။ ၵဵဝ်ႇၵပ်းလွင်ႈၼႆႉ ၵေႃႉသိုၵ်းလုၵ်ႈပေႃႈမႄႈၵူၼ်းမိူင်းလွႆၶႄႇၵေႃႉၼိုင်ႈၼႆႉၼေႃႈ ဢမ်ႇၶဝ်ႈၸိုဝ်ႈ ပွင်ႇၶၢဝ်ႇမႃးတီႈငဝ်းလႅင်းႁုင်ႈမႂ်ႇဝႃႈ ၸုမ်းၶႄႇၵျႃးၽႅၼ်ႉ လႅၼ်ၵိၼ်ငိုၼ်းဢွၼ်ႇလၢႆးၼၼ်ႉ မႃးပၵ်းတင်ႈႁူင်းၵၢၼ်ၶဝ် တီႈဝၢၼ်ႈၵွင်းသၢင်းလႄႈ မၼ်းႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ၵႂႃႇမႃးဢမ်ႇလွတ်ႈၽေးလႄႈ ယူႇယၢပ်ႇၵၼ်ဝႆႉၶႃႈ။ ၸုမ်းၶႄႇၵျႃးၽႅၼ်ႉၼႆႉ မီးၸုမ်းယိပ်းၵွင်ႈၵၢင်ႇၶဝ်ၵေႃႈ ႁွင်ႉမႃးသေလႄႈ မႃးတင်ႈႁူင်းၵၢၼ်ၶဝ် တီႈတၢင်းၽၢႆႇၸၢၼ်း ဝၢၼ်ႈၵွင်းသၢင်းၼႆႉၶႃႈ မီးမႃးၶၢဝ်းတၢင်း 3 လိူၼ်ပၢႆယဝ်ႉၶႃႈ။ ၼႂ်းပိုၼ်ႉတီႈၶဝ်မႃးတင်ႈပၼ်ၼႃႈၵၢၼ်ၶဝ်ဝႆႉယူႇၼၼ်ႉ ပဵၼ်ၼႃႈတီႈၵုမ်းၵမ်ၶွင်တပ်ႉသိုၵ်းပဢူဝ်း လႄႈတင်းတပ်ႉသိုၵ်းၸိုင်ႈတႆး SSPP ႁူမ်ႈၵၼ်သေ ဢုပ်ႉပိူင်ႇဝႆႉၼႆႉၶႃႈ။ ၸုမ်းဢၼ်ၵေႃႉဢဝ်ႁူမ်ႇလူမ်ႈပၼ်ၸုမ်းၶႄႇၵျႃးၽႅၼ်ႉၶဝ်ၼၼ်ႉတႄႉၵေႃႈ ပဵၼ်ၸုမ်းလႂ်ၼႆ ပႆႇလႆႈႁူႉတႅတ်ႈတေႃး ဝႃႈၼႆၶႃႈ။ ယဝ်ႉၵေႃႈ လႆႈႁူႉဝႃႈ ၸုမ်းပႂ်ႉႁူမ်ႇလူမ်ႈပၼ်ၶႄႇၵျႃးၽႅၼ်ႉၶဝ်ၼၼ်ႉသမ်ႉ ၵႆႉၵႆႉပႂ်ႉထတ်းထၢမ်ၵူၼ်းဝၢၼ်ႈ ပေႃးၶဝ်ႁၼ်ၵၢၼ်ဝၢၼ်ႈၵူၼ်းမိူင်း ၵႂႃႇၵၢၼ် ဢမ်ႇၼၼ် ၵႂႃႇလႄႇထိူၼ်ႇ ၸိူဝ်းၼႆႉ ၶဝ်ၵႆႉထၢင်ႇၽိတ်းထၢင်ႇပိူင်ႈသေလႄႈ ႁွင်ႉၵႂႃႇၸႅတ်ႈထၢမ် ၸိူဝ်းၼႆႉၵေႃႈမီးမႃးလႄႈ လွင်ႈၼႆႉ မၼ်းႁဵတ်းႁႂ်ႈပေႃႈႁႂ်ႈမႄႈၼႃးတႄႉ ပဵၼ်ဢၼ်သုၵ်ႉႁူမႆႈၸႂ်ၵႂႃႇလႄႈၵေႃႈ မိူၼ်ႁၢင်ႈဢမ်ႇလွတ်ႈၽေးသင်ယဝ်ႉၼႆၶႃႈၼေႃႈ။ ၽၢႆႇၸဝ်ႈၼႃႈတီႈတပ်ႉသိုၵ်းပဢူဝ်းၶဝ် ဢၼ်ဢဝ်ပုၼ်ႈၽွၼ်းၼႂ်းၼႃႈတီႈၼၼ်ႉ ဢမ်ႇႁူႉၸွမ်းႁိုဝ် ဢမ်ႇၼၼ်ၵေႃႈ ၸဝ်ႈၼႃႈတီႈဢမ်ႇပွင်ႇၶၢဝ်ႇငဝ်းငုၼ်းႁိုဝ်ၼႆၼၼ်ႉ ပဵၼ်ဢၼ်ငမ်းငဝ်းဝႆႉယူႇၼႆၶႃႈ။ ယဝ်ႉၵေႃႈ သိုပ်ႇလၢတ်ႈထႅင်ႈဝႃႈ တပ်ႉသိုၵ်းပဢူဝ်းလွႆၶႄႇ ဢၼ်ဢုပ်ႉပိူင်ႇၼႂ်းၼႃႈတီႈၼၼ်ႉ ၵမ်ႈပႃႈၼမ် ၵူၼ်းမိူင်းၵေႃႈ ၵမ်ႉထႅမ်ပၼ်ႁႅင်းၶဝ် ၶဝ်ၸဝ်ႈၵေႃႈ ပဵၼ်ၶုၼ်ဢုပ်ႉပိူင်ႇလီ တေႃႇၵူၼ်းဝၢၼ်ႈၵူၼ်းမိူင်းမႃးတႃႇသေႇ။ ၵဵဝ်ႇၵပ်းလွင်ႈသိုၵ်းၶႄႇၵျႃးၽႅၼ်ႉၼႆႉၵေႃႈ ၵူၼ်းမိူင်းယင်းတေမုင်ႈမွင်းၶႃႈ ၵူၼ်းလူင်ၶဝ် ၸဝ်ႈပႃႈၼိူဝ် လူင်းၵူတ်ႇထတ်းလႄႈ ႁဵတ်းသၢင်ႈပုၼ်ႈပၢင်ႈတႃႇၵူၼ်းမိူင်း ပေႃးလႆႈၵႂႃႇငၢႆႈမႃးလီယူႇၼႆၶႃႈ။ ၵဵဝ်ႇၵပ်းလွင်ႈၸုမ်းၵျႃးၽႅၼ်ႉၼႆႉသေလႄႈ ပေႃးပၵ်းပိူင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်လုၵ်ႉဢဝ်တီႈလုၵ်ႈလၢၼ်ၵူၼ်းမိူင်းသေ ၵႂႃႇႁဵတ်းသိုၵ်းၼၼ်ႉၸိုင် ၽၢႆႇတပ်ႉသိုၵ်းတႆး SSPP ၵေႃႈ ယၢမ်ႈပိုၼ်ၽၢဝ်ႇၸီႉသင်ႇ ႁႂ်ႈလုၵ်ႈသိုၵ်း တပ်ႉမူႇတပ်ႉၵွင်ၵူႈၸုမ်း တေဢမ်ႇလႆႈၵဵဝ်ႇၶွင်ႈၸွမ်းၶႄႇၵျႃးၽႅၼ်ႉလႃးလႃး။ သင်ၸိူဝ်ႉဝႃႈမီးဝႆႉၼႃႈတီႈလႂ်ၼႆၵေႃႈ တပ်ႉသိုၵ်းႁဝ်းၶႃႈ တေလႆႈဢဝ်ပုၼ်ႈၽွၼ်းၵႂၢတ်ႇလၢင်ႉ လိုပ်ႈလမ်းယႃႉပႅတ်ႈလႄႈ သင်ၸိူဝ်ႉဝႃႈၽူႈလႂ်ပူၼ်ႉပႅၼ်ပၵ်းပိူင်ၼႆသေ ၵဵဝ်ႇၶွင်ႈၸွမ်းၸုမ်းၶႄႇၵျႃးၽႅၼ်ႉၸိုင် တၵ်းတေလႆႈၺႃးတၢမ်ႇၸွမ်းၼင်ႇပၵ်းပိူင်ၼႆၶႃႈၼေႃႈ။ တီႈဝၢၼ်ႈၵွင်းသၢင်းၼႆႉ ၽႂ်ပဵၼ်ႁူဝ်ၸုမ်းႁူဝ်မူႇၼႆၵေႃႈ ထုၵ်ႇလီထတ်းသၢင်တူၺ်းယူႇၼႆၶႃႈ။ ဢမ်ႇၼၼ်ၵေႃႈ ၵူၼ်းလူင်ပၢၼ်လိူဝ် ထုၵ်ႇလီထတ်းသၢင်တူၺ်း ႁူဝ်မူႇႁူဝ်ၸုမ်း ၽူႈပိူင်ႇ ၸဝ်ႈၵွၼ်းဢိူင်ႇ ၸဝ်ႈၵွၼ်းၸႄႈဝဵင်းၶဝ်ၸိူဝ်းၼႆႉယူႇၼႆၶႃႈၼေႃႈ။ ပေႃးထတ်းသၢင်တူၺ်း ထတ်းထၢမ်တူၺ်းၼႆၵေႃႈ ထုၵ်ႇလီပၼ်တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မုၵ်ႉၸုမ်းမီးၼၼ်ႉယူႇၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈလၢတ်ႈၽၢၵ်ႇထိုင်ပီႈၼွင်ႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ SSPP ၸၼ်ႉပၢၼ်ၼႆႉၶဝ်ၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈၸႂ်ႉၵူၼ်းမိူင်းၼႂ်းၼွင်ႁၢႆးယႃႈ ႁဵတ်းပွႆးသွၼ်းၼမ်ႉၵိုၼ်းၶွၼ်ႇၼႆၶႃႈ။ ပွႆးသွၼ်းၼမ်ႉၼႂ်းပီ 2026 ၼႆႉ သိုၵ်းမၢၼ်ႈၸီႉသင်ႇႁႂ်ႈၵူၼ်းမိူင်းၼႂ်းၼွင်ႁၢႆးယႃႈ ၸိုင်ႈတႆးပွတ်းၸၢၼ်းၼႆၶႃႈၼေႃႈ ႁဵတ်းပွႆးသွၼ်းၼမ်ႉႁႂ်ႈၵိုၼ်းၶွၼ်ႇ ပျီႇတူႉၸိတ်ႉပဢူဝ်း တေဢဝ်ႁူမ်ႇလူမ်ႈပၼ်ဝႃႈၼႆၶႃႈ။ ၼႂ်းဝၼ်းထီႉ 16 လိူၼ်ထူၼ်ႈ 3 2026 ၼႆႉ လူင်ပွင်ၸိုင်ႈတႆး လူင်ပွင်ၸိုင်ႈမိူင်းတႆး တႂ်ႈသိုၵ်းမၢၼ်ႈၼႆႉၼေႃႈ ႁွင်ႈၵၢၼ်ၽၢႆႇၽွင်းငမ်း ႁွင်ႉဢဝ်ၵၢင်ႉၵႄႇ ႁူပ်ႉထူပ်းဢုပ်ႇဢူဝ်း တဵၵ်းၸႂ်ႉႁႂ်ႈၸတ်းႁဵတ်းပၢင်ပွႆးသွၼ်းၼမ်ႉ ၼႂ်းၼွင်ႁၢႆးယႃႈ ၵိုၼ်းၶွၼ်ႇဝႃႈၼႆၶႃႈ။ လုင်းၸၢႆး ဢၼ်ပဵၼ်ၵူၼ်းမိူင်းၼႂ်းပိုၼ်ႉတီႈ ၵေႃႉၼိုင်ႈၼႂ်းၼွင်ႁၢႆးယႃႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ လူင်ပွင်ၸိုင်ႈမိူင်းတႆး သင်ႇမႃးဝႃႈ ပီၼႆႉတေၸတ်းႁဵတ်းပွႆးသွၼ်းၼမ်ႉႁႂ်ႈလႆႈၼႆၶႃႈ။ ပီၵၢႆၼႆႉ ၶဝ်သင်ႇမႃးႁႂ်ႈၸတ်းၼႆႁဵတ်းလႄႈ သမ်ႉလႆႈႁပ်ႉၽေးၽႅၼ်ႇလိၼ်ဝႆၵႂႃႇလႄႈ ဢမ်ႇတၼ်းလႆႈၸတ်းပႅတ်ႈၶႃႈ။ ၼႂ်းၼွင်ၼႆႉ ၵူႈပီပူၼ်ႉမႃးၵေႃႈ သိုၵ်းမၢၼ်ႈၸႂ်ႉႁဵတ်းပွႆးသွၼ်းၼမ်ႉယႂ်ႇလူင် ပျီႇတူႉၸိတ်ႉသမ်ႉဢဝ်ႁူမ်ႇလူမ်ႈပၼ် ပီၼႆႉၵေႃႈတေမိူၼ်ၼၼ်ၵူၺ်းၶႃႈ။ သိုၵ်းမၢၼ်ႈၶႂ်ႈႁဵတ်းၼႄလွင်ႈဝႃႈ ဝၢၼ်ႈမိူင်းၼိမ်တဵင်ႈယဝ်ႉၼႆၵူၺ်းၶႃႈ။ ဢမ်ႇမီးၽွၼ်းလီတွၼ်ႈတႃႇၵူၼ်းမိူင်းသင်ၶႃႈ။ ၵူၼ်းမိူင်းယၢပ်ႇၽိုတ်ႇတႃႇၵိၼ်လဵင်ႉတွင်ႉ ၼႆသမ်ႉဢမ်ႇတူၺ်းပၼ်သင်ဝႃႈၼႆၶႃႈ။ ပွႆးသွၼ်းၼမ်ႉၼႂ်းၼွင်ႁၢႆးယႃႈၼႆႉတႄႉၵေႃႈ တေၸတ်းႁဵတ်းႁႂ်ႈၵိုၼ်းၶွၼ်ႇ မိူၼ်မိူဝ်ႈၼႂ်းပီ 2019 ၽွင်းၼၼ်ႉတႄႉၵေႃႈ ပဵၼ်ပၢၼ်လူင်ပွင်ၸိုင်ႈၵူၼ်းမိူင်း လိူၵ်ႈတင်ႈၶိုၼ်ႈမႃးလႄႈ ၵူၼ်းမိူင်းဢဝ်ၵၢင်ၸႂ်ၸဝ်ႈၵဝ်ႇသေလႄႈ ၶႂ်ႈႁဵတ်းပွႆးၵိုၼ်းၶွၼ်ႇႁင်းၵူၺ်းဝႃႈၼႆၶႃႈ။ ၵူၺ်းၵႃႈ ၽိူဝ်ႇထိုင်မႃးၼႂ်းပီ 2020 မႃး ယွၼ်ႉပိူဝ်ႈတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းၵေႃႈပိူင်ၼိုင်ႈ ဢမ်ႇလႆႈၸတ်းႁဵတ်းပွႆးသွၼ်းၼမ်ႉၵိုၼ်းၶွၼ်ႇယႂ်ႇလူင်။ ဝၢႆးၼၼ်ႉၵေႃႈ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းလႄႈ ဢမ်ႇလႆႈသိုပ်ႇၸတ်းႁဵတ်းပၢင်ပွႆးသွၼ်းၼမ်ႉ။ ထိုင်မႃးၼႂ်းပီ 2023 ၼႆႉ ၸင်ႇၸတ်းႁဵတ်းပွႆးၶိုၼ်း။ ပီ 2025 ၵေႃႈ ယွၼ်ႉပိူဝ်ႈလႆႈႁူပ်ႉၽေးၽႅၼ်ႇလိၼ်ဝႆလႄႈ ဢမ်ႇပဵၼ်ၸတ်းႁဵတ်းဝႃႈၼႆၶႃႈ။ သိုၵ်းမၢၼ်ႈပိုၼ်ၽၢဝ်ႇလၢတ်ႈဝႃႈ ပွႆးသွၼ်းၼမ်ႉပီၼႆႉတႄႉၵေႃႈ တေၸတ်းႁဵတ်းႁႂ်ႈမီးပၢင်မူၼ်ႈသိူဝ်း ႁွင်ႉၵႂၢမ်း ပၢင်ၶေႉၶဵင်ႇတၢင်းၵႃႈ ပၢင်ၼႄပႃး ၾိင်ႈငႄႈၾိင်ႈထုင်း ပွႆးသွၼ်းၼမ်ႉသေဢမ်ႇၵႃး တေမီးပွႆးၸႃႇၵ လူႇတၢၼ်းၶဝ်ႈၼမ်ႉတၢင်းၵိၼ်တၢင်းယမ်ႉၵႂႃႇ ဝႃႈၼႆၶႃႈ။ လွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈတႄႉ လၢတ်ႈဝႃႈ ယၢမ်းလဵဝ် ဝၢၼ်ႈမိူင်းၵေႃႈ ဢမ်ႇၵတ်းယဵၼ်၊ ၼမ်ႉမၼ်းၸိူဝ်ႉၾႆး ၼမ်ႉမၼ်းၸၢၵ်ႈ ႁႃသိုဝ်ႉယၢပ်ႇ၊ ၵၢၼ်ပၢႆးမၢၵ်ႈမီး တူၵ်းၵၢၼ်ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇလႄႈ ဢမ်ႇႁၼ်လီၸွမ်း ဢၼ်တေၸတ်းႁဵတ်းပၢင်ပွႆးသွၼ်းၼမ်ႉယႂ်ႇၵိုၼ်းၶွၼ်ႈၵေႃႈ မီးတင်းၼမ်ယူႇ ဝႃႈၼႆၶႃႈ။ ၼၢင်းယိင်းၵေႃႉၼိုင်ႈ ယူႇဝႆႉၼႂ်းပိုၼ်ႉတီႈၼွင်ႁၢႆးယႃႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၽွင်းၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ ၶၼ်ၵုၼ်ႇပုင်ႈသုင် ၵူႈမူႉၵူႈဝၼ်းၼႆႉ ၶဝ်သမ်ႉမႃးႁဵတ်းပွႆးၸိူင်ႉၼႆ ႁဝ်းၶႃႈတႄႉၵေႃႈ ဢမ်ႇႁၼ်လီ ဢမ်ႇသူၼ်ၸႂ်။ ပၢႆသေလိူဝ် ၽုၵ်ႇၵိၼ်သင်ၵေႃႈ ဢမ်ႇလႆႈၼမ်ႉမႅတ်ႈၼမ်ႉတွၼ်းမၼ်းသင်။ တေႃႈလဵဝ်ၼႆႉ ၵူၼ်းဝၢၼ်ႈႁဵတ်းသူၼ် ႁဵတ်းႁႆႈၼႂ်းၼွင်ၵေႃႈ ယၢပ်ႇၽိုတ်ႇၵိၼ်းၸႂ်ႁႅင်းၼႃႇ ဝႃႈၼႆၶႃႈ။ ဝၢႆးသေသိုၵ်းမၢၼ်ႈယိုတ်းမိူင်း ၸတ်းႁဵတ်းပၢင်လိူၵ်ႈတင်ႈၼႆႉမႃးၼႆၶႃႈၼေႃႈ တီႈၼႂ်းထုင်ႉၼွင်ႁၢႆးယႃႈၼႆႉ သိုၵ်းမၢၼ်ႈ ၸိူဝ်း တိူဝ်းၵဵပ်းၵူၼ်းၼုမ်ႇ သူင်ႇၽိုၵ်းၵၢၼ်သိုၵ်းလႄႈ ႁဵတ်းႁႂ်ႈၵူၼ်းၼုမ်ႇ ၼႂ်းပိုၼ်ႉတီႈ ပၢႆႈဢွၵ်ႇဝၢၼ်ႈဢွၵ်ႇဝဵင်း တင်းၼမ်သေဢမ်ႇၵႃး ၵၢၼ်ၽုၵ်ႇသွမ်ႈ ဢမ်ႇပဵၼ်ၵၢၼ် ၸဝ်ႈသူၼ် ဢမ်ႇလႆႈၼမ်ႉမႅတ်ႈၼမ်ႉတွၼ်းမႃး 2 ပီယဝ်ႉ။ လွင်ႈၼႆႉ ၸဝ်ႈသူၼ်မၢၵ်ႇၶိူဝ်သူမ်ႈ ၼႂ်းထုင်ႉၼွင်ႁၢႆးယႃႈၵေႃႈ တုၵ်းယွၼ်းလၢတ်ႈဝႆႉဝႃႈ လွင်ႈၵူၼ်းမိူင်းလႆႈယၢပ်ႇယူႇ မိူဝ်ႈလဵဝ်ၼႆႉ ယူႇတီႈပႃႇတီႇဢၼ်ပႄႉၵႂႃႇ ၽွင်းပၢင်လိူၵ်ႈတင်ႈၼၼ်ႉၵေႃႈ ဢမ်ႇပႆႇႁဵတ်းသၢင်ႈပၼ်သင်။ မိူဝ်ႈၽွင်းမႃးသူၼ်းတုမ်တႄႉၵေႃႈ လၢတ်ႈဝႃႈတေႁဵတ်းပၼ် လွင်ႈပၢႆးမၢၵ်ႈမီးၵူၼ်းဝၢၼ်ႈၵူၼ်းမိူင်းလႄႈ လွင်ႈႁူမ်ႇလူမ်ႈၼႆယူႇ။ ထိုင်တေႃႈလဵဝ်တႄႉ ပႆႇႁဵတ်းသင်ပၼ် ၶႂ်ႈႁႂ်ႈတူၺ်းၸွႆႈၵူၼ်းဝၢၼ်ႈၵူၼ်းသူၼ်ႁဝ်းၶႃႈၽွင်ႈ ဝႃႈၼႆၶႃႈ။ လႆႈႁူႉဝႃႈ တွၼ်ႈတႃႇပွႆးသွၼ်းၼမ်ႉပီ 2026 ၼႆႉ သိုၵ်းမၢၼ်ႈၸီႉသင်ႇႁႂ်ႈၸတ်းႁဵတ်းၵိုၼ်းၶွၼ်ႈၵႂႃႇ ၼႂ်းမိူင်းတႆးလၢႆလၢႆၸႄႈဝဵင်း ၼႂ်းၼၼ်ႉ ပႃးတင်းဝဵင်းတူၼ်ႈတီး ဝဵင်းၵၢတ်ႇလေႃႉ ထုင်ႉၼွင်ႁၢႆးယႃႈ ဝဵင်းဢွင်ႇပၢၼ်း ဝဵင်းပၢင်လႃး ဝဵင်းၼမ်ႉၸၢင် ဝဵင်းတႃႈၶီႈလဵၵ်းလႄႈ ဝဵင်းၵဵင်းတုင် ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းသိုၵ်းမၢၼ်ႈ တဵၵ်းၸႂ်ႉႁႂ်ႈၵူၼ်းမိူင်းႁဵတ်းပွႆးၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းမၢၼ်ႈတင်းသိုၵ်းထႆးၼႆၶႃႈ လႆႈႁူပ်ႉထူပ်းဢူဝ်းၵၼ် တီႈၼေႇပျီႇတေႃႇ ပိူဝ်ႈတႃႇႁႃလွင်ႈႁူမ်ႇလူမ်ႈလႄႈ လွင်ႈၵႃႉၶၢႆတေႃႇၵၼ်ၼႆၶႃႈ။ ၼႂ်းဝၼ်းထီႉ 18 လိူၼ်ထူၼ်ႈ 3 ၼႆႉၼႆၶႃႈၼေႃႈ ၽွင်းပွင်ၵၢၼ်သိုၵ်း ၸွမ်သိုၵ်းထႆး ၵိၼ်ၶျၼ်ႇၼူၵ်ႉ ၼုတ်ႉၵယႃး ၼႆၶႃႈၼေႃႈ ၵႂႃႇႁူပ်ႉထူပ်းဢုပ်ႇဢူဝ်း သိုၵ်းမၢၼ်ႈယိုတ်းမိူင်း တီႈဝဵင်းလူင်ၼေႇပျီႇတေႃႇ တၢင်တူဝ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၵေႃႈ ႁပ်ႉပုၼ်ႈၽွၼ်း ယုၵ်ႉၸၼ်ႉတူဝ်ၵဝ်ႇ ပဵၼ်ၵႅမ်ၸွမ်ၸိုင်ႈမိူင်းႁူမ်ႈတုမ်ဝႆႉၼၼ်ႉ ဢုပ်ႇဢူဝ်းၵႂႃႇၼႆၶႃႈ။ ၼႂ်းပၢင်ႁူပ်ႉထူပ်းၼၼ်ႉ တင်းသွင်ၽၢႆႇ ဢုပ်ႇဢူဝ်းၵၼ်ၵႂႃႇ လွင်ႈၵၢၼ်ၼိမ်တဵင်ႈၸွမ်းလႅၼ်လိၼ်မိူင်းထႆးမိူင်းတႆး ဢၼ်တိတ်းၸပ်းၵၼ် ပဵၼ်ပိူင်ယႂ်ႇၼႆၶႃႈ။ ယွၼ်ႉပၢင်တိုၵ်းၸွမ်းလႅၼ်လိၼ်မိူင်းထႆး မိူင်းႁူမ်ႈတုမ်သေလႄႈ ႁဵတ်းႁႂ်ႈ သဵၼ်ႈတၢင်းၵႃႉၶၢႆၼႆၶႃႈၼေႃႈ ဢၼ်လႆႈငိုၼ်းထႆးၶဝ်ႈဢွၵ်ႇ ၼပ်ႉႁူဝ်လၢၼ်ႉမၼ်း လႆႈၵိုတ်းယင်ႉၵႂႃႇ ႁိုင်ႁူဝ်ပီမၼ်းလႄႈ ပိူဝ်ႈတႃႇၸွမ်းလႅၼ်လိၼ် တေမီးလွင်ႈၼိမ်တဵင်ႈၼၼ်ႉ ၸင်ႇလႆႈႁူပ်ႉထူပ်းဢုပ်ႇဢူဝ်းၵၼ် လွင်ႈၵၢၼ်ၵႃႉၶၢႆၵႂႃႇၼႆၶႃႈ။ ၼွၵ်ႈလိူဝ်ၽူႈၼမ်းသိုၵ်းတင်းသွင်ၸိုင်ႈမိူင်းၼႆၶႃႈၼေႃႈ ႁူပ်ႉထူပ်းဢုပ်ႇဢူဝ်းၵၼ် လွင်ႈႁူမ်ႇလူမ်ႈလႅၼ်လိၼ်ၸိုင်ႈမိူင်းၼၼ်ႉ ယင်းဢုပ်ႇဢူဝ်းၵၼ် ၸတ်းၽႅၼ်ပႃးၼႆၶႃႈၼေႃႈ တႃႇသိုၵ်းတင်းသွင်မိူင်း ႁူမ်ႈၽိုၵ်းၵၢၼ်သိုၵ်းၸွမ်းၵၼ်ထႅင်ႈၵွၼ်ႇ။ ဝၼ်းလႄႈ ဢွင်ႈတီႈ လွင်ႈတၢင်းႁူဝ်ယွႆႈ ဢၼ်သိုၵ်းမၢၼ်ႈတင်းသိုၵ်းထႆး တေႁူမ်ႈၵၼ်ၽိုၵ်းၵၢၼ်သိုၵ်းၼၼ်ႉတႄႉၵေႃႈ ပႆႇလႆႈႁူႉၸွမ်းတႅတ်ႈတေႃးၼႆၶႃႈ။ တီႈပၢင်ႁူပ်ႉထူပ်းၵၼ်ၼၼ်ႉ ၽၢႆႇသိုၵ်းမၢၼ်ႈယိုတ်းမိူင်း ပဵၼ်ၵႅမ်ၸွမ်ၸိၵ်းသိုၵ်း ၸူဝ်းဝိၼ်းၼႆၶႃႈၼေႃႈ ၸွမ်သိုၵ်းလူင် ယေးဝိၼ်းဢူး လႄႈ ႁွင်ႈၵၢၼ်ၽၢႆႇၵႅတ်ႇၶႄ တပ်ႉပႆလိၼ် ၸွမ်သိုၵ်းလူင် ၵျေႃႇၸႂႃႇလိၼ်းၼႆၶႃႈ ဢၼ်ပဵၼ်ၽူႈၵုမ်းၵၢၼ်ၽၢႆႇတပ်ႉၼမ်ႉ တပ်ႉလိၼ် တပ်ႉလူမ်း ၶဝ်ႈႁူမ်ႈဢုပ်ႇဢူဝ်းၸွမ်း ဝႃႈၼႆၶႃႈ။ ၽူႈၼမ်းသိုၵ်းမၢၼ်ႈၼႆၶႃႈၼေႃႈ ၸိူဝ်းၶဝ်ႁူပ်ႉထူပ်းဢုပ်ႇဢူဝ်းၸွမ်း ၽူႈၼမ်းသိုၵ်းထႆးၼၼ်ႉ ပဵၼ်ၵူၼ်းၸိူဝ်းတေဢဝ်တီႈယူႇၼႂ်းႁွင်ႈၵၢၼ် ဢၼ်လမ်ႇလွင်ႈ တႃႇလူင်ပွင်ၸိုင်ႈမႂ်ႇ ဢၼ်သိုၵ်းမၢၼ်ႈယိုတ်းမိူင်း တေၶွတ်ႇၽွတ်ႈၼႂ်းဝူင်ႈၼႃႈသေလႄႈ ႁဵတ်းၵၢၼ်မိူင်းၵႂႃႇ ဝႃႈၼႆၶႃႈ။ လိူဝ်သေၼၼ်ႉၵေႃႈ ၽၢႆႇသိုၵ်းထႆး ယင်းဢုပ်ႇဢူဝ်း လၢတ်ႈယွင်ႈဢၢမ်းၼႆၶႃႈၼေႃႈ လႄႈ ႁူမ်ႈၸူမ်းၸွမ်း တီႈသိုၵ်းမၢၼ်ႈယိုတ်းမိူင်း ၸတ်းႁဵတ်းပၢင်လိူၵ်ႈတင်ႈ ယဝ်ႉတူဝ်ႈၵႂႃႇလီငၢမ်းသေလႄႈ ဢုပ်ႇလၢတ်ႈ တူၵ်းတၵ်ႉ လွင်ႈတေႁွင်ႉ ၽူႈမီးပုၼ်ႈၽွၼ်း ၸိူဝ်းဢွင်ႇပေႉပၢင်လိူၵ်ႈတင်ႈသေလႄႈ တေၸတ်းႁဵတ်းပၢင်ၵုမ်လူင်သၽႃး ၵူႈၸၼ်ႉထၢၼ်ႈၵႂႃႇ ၸိူဝ်းၼႆႉ ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ သိုၵ်းထႆးတင်းသိုၵ်းမၢၼ်ႈ ႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇၼႆၶႃႈ ပိူဝ်ႈတႃႇလွင်ႈႁူမ်ႇလူမ်ႈၸွမ်းလႅၼ်လိၼ် လႄႈ လွင်ႈၵႃႉၶၢႆ ၸိူဝ်းၼႆႉပႃးၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ် ယႂ်ႇၼမ်သေၶႃႈ ၸႂ်ၵေႃႈလႆႈ မႂ်ႇသုင်ၶႃႈ။